ဢေႃႈၶႃႈ ပေႃးၽႂ်ၵူတ်းလၢႆႉ ၵူတ်းသျႄးပၼ်တႄႉၵေႃႈ သပ်ႉသၶရၢႆႉပၼ်တႄႉၵေႃႈ ဢမ်ႇလႆႈၼႆ တူၺ်းၸွမ်းၼႆႉၶႃႈၼႃႈ။ ၼႆႉၶႃႈ တီႈဢၼ်တႄႉၵေႃႈ သျႄးလိင်ႉမၼ်း ၶိုၼ်ႈမႃးၼႂ်းၾဵတ်ႉပုၵ်ႉၼႆႉ ပေႃးတဵၵ်းၶဝ်ႈမႃး တေဢွၵ်ႇမႃးၸိူင်ႉၼႆၶႃႈ။ ဢေႃႈၶႃႈ ၵွၼ်ႇတေၵႂႃႇတူၺ်းၼႆႉၼႆ ဢွၼ်ၵၼ်ၵူတ်းလၢႆႉ ၵူတ်းသျႄး တဵၵ်းသပ်ႉသၶရၢႆႉပၼ်ၶႃႈၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၶႃႈ မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႈ။ တဵၵ်းသပ်ႉသၶရၢႆႉလႆႈၶႃႈၼႃႈ။ ၶႃႈတေတဵၵ်းၼႆႉၶႃႈ။ ၼႆႉၶႃႈၼႃႈ တဵၵ်းလႆႈၶႃႈၼေႃႈ။ ၼႆႉၶႃႈ ၵူတ်းလၢႆႉၵေႃႈလႆႈၶႃႈၼေႃႈ။ တဵၵ်းသပ်ႉသၶရၢႆႉၵေႃႈလႆႈၶႃႈ။ ပေႃးပဵၼ်ၸိူင်ႉၼႆၼႆ တဵၵ်းၶဝ်ႈတီႈသၢမ်လဵမ်ႇတၢင်းၼိူဝ် ယဝ်ႉၵေႃႈ ပိုတ်ႇၼႂ်းယူႇထုပ်ႉၶႃႈၼႃႈ။ ပေႃးယဝ်ႉယဝ်ႉၵေႃႈ သမ်ႉတဵၵ်းၶႃႈလႄႈ သမ်ႉတဵၵ်းၵူတ်းလၢႆႉမၼ်းၸိူင်ႉၶႃႈၼႃႈၶႃႈၼႃႈ။ ၶႃႈတေၵူတ်းၼႆႉၼႃႈၶႃႈ။ သမ်ႉတဵၵ်းသပ်ႉသၶရၢႆႉတူၺ်းၶႃႈၼႃႈ တိတ်းတၢမ်းၶႃႈၼေႃႈ။ ၼႆႉၶႃႈ ဢူဝ်ႇၶေႇၶႃႈၼႃႈ။ လႆႈၶႃႈ။ ႁဵတ်းၼႆၶႃႈၼေႃႈ ငၢႆႈငၢႆႈၶႃႈၼႃႈ မၼ်းၵေႃႈဢမ်ႇယၢပ်ႇၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ပေႃးယဝ်ႉၵေႃႈ ယႃႇလိုမ်းသပ်ႉသၶရၢႆႉ ယဝ်ႉၵေႃႈ တဵၵ်းပၼ်တီႈႁိင်ႇလမ်လမ်ၼၼ်ႉၶႃႈၼႃႈ။ တွၼ်ႈတႃႇၶလိပ်ႉၼႃႈမႂ်ႇမႂ်ႇၶႃႈၼႃႈ တွၼ်ႈတႃႇႁႅင်းၸႂ်ၶႃႈၼႃႈ။ မႂ်ႇသုင်တင်းသဵင်ႈၶႃႈ။